မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ်တင်းသဵင်ႈ။ မိူဝ်ႈၼႆႉၶႃႈတေမႃးသပ်းလႅင်းၼႄ လွၵ်းလၢႆးၶေႃ သတဵတ်ႉမႅၼ်ႉ ဢၼ်ယွၼ်းတူၺ်းၶိုၼ်းငိုၼ်းၶဝ်ႈငိုၼ်းဢွၵ်ႇ ၼႂ်းမၢႆပၢၼ်ႇႁဝ်းၼေႃႈ။ ၶေႃသတဵတ်ႉမႅၼ်ႉ ပၢၼ်ႇၵသိၵွၼ်းၼႆႉၶႃႈၼႃႇ တၢင်းဢႅပ်ႉၶေႇၽတ်ႉၼႆႉၶႃႈၼႃႇ။ ပေႃးၽႂ်မီးဢႅပ်ႉၵေႃႈ တေဢဝ်ၸႂ်ႉလၢႆးၼႆႉၶေႃၶႃႈ။ ပေႃးမီးဢႅပ်ႉၵေႃႈ တေဢမ်ႇၸႂ်ႉလၢႆးၼႆႉၶႃႈ။ ပေႃးၼၼ်ၵေႃႈ မႃးၶဝ်ႈၵႂႃႇတီႈဢႅပ်ႉၶေႇၽတ်ႉၼႆႉၶႃႈၼႃႇ။ ပေႃးၶဝ်ႈမႃးတီႈၼၼ်ႈၼႆႉၵေႃႈ တဵၵ်းတီႈတူဝ်ပီႇၼႆႉၶႃႈ သလႃႇထၢၼ်ၶႃႈ ၼႆႉၶႃႈ။ ပေႃးၶဝ်ႈမႃးတီႈၼၼ်ႈၼႆႉၼႆႉၶႃႈၼႃႇ တေမီးၼႆႉၶႃႈ တုမ်ႇပႅတ်ႇတုမ်ႇၼႆႉ 1 2 3 4 6 7 8 ၼႆႉၶႃႈၼႃႇ။ ထႅပ်ႇသီလႅင်တၢင်းလင်ၼႆႉ သီၶၢဝ်တၢင်းလင်ၼႆႉ ၽင်ႇသၢႆႉမိုဝ်းၼႆႉၶႃႈ ၼႆႉၶႃႈ သတဵတ်ႉမႅၼ်ႉၼႆႉၶႃႈၼႃႇ။ ပေႃးတဵၵ်းၵၼ်ၼႆၼႆႉၵေႃႈ ၼႆႉၶႃႈ ႁဝ်းတေဢဝ်ၽႃႇသႃႇထႆးၼႆႉ ၽႃႇသႃႇဢင်းၵိတ်ႉၼႆႉ တေမီးမႃး ၼႆႉၶႃႈ တေဢဝ်ၽႃႇသႃႇထႆးၶႃႈၼႃႇ။ ၽႃႇသႃႇထႆးၵေႃႈမႅၼ်ႈၼႃႇၶႃႈ သႂ်ႇဢီးမေးလ်ၶႃႈ။ ဢေႃႈ ဢီးမေးလ်ၵေႃႈ ႁဝ်းၵေႃႈသႂ်ႇဢီးမေးလ် ဢၼ်တီႈႁဝ်းမီးၼၼ်ႉၶႃႈၼႃႇ။ တေလႆႈမီးဢီးမေးလ်ဝႆႉ ပေႃးဢမ်ႇမီးဢီးမေးလ်ၼႆ မၼ်းၸၢင်ႈသူင်ႇမႃးပၼ်ႁဝ်းတင်းလၢႆၶႃႈ။ ဢီးမေးလ်ၶႃႈယဝ်ႉၼႃႇ ၼႆႉပဵၼ်ဢီးမေးလ်ၶႃႈ saihengtungmun@gmail.com ၼႆႉၶႃႈၼႃႇ။ ပေႃးဝႃႈသႂ်ႇဢီးမေးလ်ယဝ်ႉၵေႃႈ ၵူတ်းၼႆႉၶႃႈ။ ၼႆႉၶႃႈ တီႈသွင်ၶမ်းၶေႃၼႆႉ မၼ်းတိုၵ်ႉပဵၼ်သီထဝ်ႈထဝ်ႈၼႆႉၶႃႈ။ မၼ်းပႆႇလႆႈၶႃႈ။ ပေႃးဝႃႈႁဝ်းတေလိူၵ်ႈလိူၼ်ၼႆႉၶႃႈၼႃႇ တေႃႇထိုင်လိူၼ်ထီႉ 9 လိူၼ်မိူဝ်ႈလဵဝ်ၼႆႉၶႃႈၼႆႉ တေယွၼ်ႉလင်လႆႈ 6 လိူၼ်ၵေႃႈလႆႈ 12 လိူၼ်ၵေႃႈလႆႈၼႆႉ ၶႃႈတေယွၼ်ႉၶိုၼ်း 6 လိူၼ်ၼႆႉၶႃႈ။ ပေႃးဝႃႈတေႃႇပီၼႆႉ ပိူၼ်ႈတေတတ်းယွၼ်ႉလိူၼ်ထီႉ 3 ၼႆႉၼႃႇ ၶႃႈတေၼပ်ႉလိူၼ်ထီႉ 4 ၼႆႉမႃးၶႃႈ။ ၼႆႉၶႃႈ ပေႃးႁဝ်းႁွတ်ႈၶဝ်ႈၸိူင်ႉၼႆၵေႃႈ ၵေႃႈၼႃႇ တဵၵ်းတီႈသွင်ၶမ်းၶေႃၼႆႉၶႃႈ။ တဵၵ်းတီႈသွင်ၶမ်းၶေႃပုပ်ႉ လႄႈၵေႃႈ တေမီးၶေႃႈၵႂၢမ်းၶဝ်ႈမႃးၼႂ်းဢီးမေးလ်ႁဝ်းၶႃႈၼႃႇ။ ပေႃးဢီးမေးလ် ၶေႃႈၵႂၢမ်းၶဝ်ႈမႃးၼႂ်းဢီးမေးလ်ႁဝ်းၵေႃႈ ႁဝ်းၵေႃႈၶိုၼ်းၶဝ်ႈၵႂႃႇတူၺ်းၼႂ်းဢီးမေးလ်ႁဝ်းၶႃႈၼေႃႈ။ ၼႆႉၶႃႈၼႃႇ ပေႃးဝႃႈႁဝ်းၶေႃသတဵတ်ႉမႅၼ်ႉယဝ်ႉၼႆ ႁဝ်းၵေႃႈၶိုၼ်းမႃးတူၺ်းၼႂ်းဢီးမေးလ်ၶွင်ႁဝ်း။ ဢီးမေးလ်ၼၼ်ႉတႄႉ ၶႃႈတေႁဵတ်းၼႄၵႂႃႇတီႈၼႃႈၶွမ်း ၼႃႈတူဝ်တေယႂ်ႇလီၼေႃႈ။ တႄႇဝႃႈၼႂ်းထူဝ်းရသပ်းၵေႃႈမိူၼ်ၵၼ်ၼႃႇၶႃႈ။ ၶႃႈ ပေႃးၼၼ်ၵေႃႈ မႃးၶဝ်ႈၵႂႃႇၼႂ်းဢႅပ်ႉဢီးမေးလ်ႁဝ်း ၼႆႉၶႃႈၼႃႇ။ ၼႆႉၶႃႈ ၼႂ်းမိုဝ်းထိုဝ်ၵေႃႈ တေပဵၼ်ၸိူင်ႉၼႆမႃး ၼႂ်းမိုဝ်းထိုဝ်တင်းၼႂ်းၶွမ်းမိူၼ်ၵၼ်ၼႃႇၶႃႈ ဝႃႈတေတူဝ်တေယႂ်ႇလီၶႃႈၼႆႉ။ ၼႆႉၶႃႈ ပဵၼ်ၾၢႆႇ PDF မႃးၸိူင်ႉၼႆၶႃႈၼႃႇ။ ၼႆႉၶႃႈ ႁဝ်းတၢဝ်းလူတ်ႇဝႆႉၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းၶႂ်ႈပိုတ်ႇတူၺ်းၸိူင်ႉၼၼ်ၵေႃႈလႆႈ။ ႁဝ်းတေပိုတ်ႇတူၺ်းၸွမ်းၵၼ်ၶႃႈၼေႃႈ။ ၼႆႉတေသႂ်ႇရႁတ်ႉ ပေႃးပဵၼ်မိုဝ်းထိုဝ်ၵေႃႈလႆႈ သႂ်ႇရႁတ်ႉမိူၼ်ၵၼ်ၶႃႈ။ ရႁတ်ႉတႄႉ ဝၼ်းလိူၼ်ပီၵိူတ်ႇၶွင်ၼႂ်းဝတ်ႉႁဝ်းၶႃႈၼေႃႈ။ ၼႆႉၶႃႈ ရႁတ်ႉတေမီးပႅတ်ႇတူဝ်ၶႃႈၼႃႇ။ သႂ်ႇလႄႈၼႆႉၵေႃႈ ၶဝ်ႈၶႃႈ။ ၼႆႉၶႃႈ ဢၼ်ၼႆႉ ႁဝ်းၶႂ်ႈၵႂႃႇပိၼ်ႉဢွၵ်ႇၵေႃႈလႆႈဢေႃႈ။ ပေႃးႁဝ်းႁဵတ်းၸိူင်ႉၼႆ ႁဝ်းၵေႃႈဢဝ်ၵႂႃႇသူင်ႇတီႈလၢၼ်ႉပိၼ်ႉၵေႃႈလႆႈၶႃႈ။ ၼႆႉမၼ်းတေၼႄသဵင်ႈသဵင်ႈၶႃႈၼႆႉ တင်ႈတႄႇဝၼ်းၼၼ်ႉ ႁဝ်းၽၢၵ်ႇငိုၼ်းၶႃႈၼႃႇ။ ၼႆႉၶႃႈ ယွတ်ႈၽၢၵ်ႇငိုၼ်း ယွတ်ႈထွၼ်ငိုၼ်း ၵႃႈႁိုဝ်ၵႃႈႁိုဝ်ၼႆႉၶႃႈ။ လႄႈၵေႃႈ ၸွင်ႈတၢင်းႁဝ်းၽၢၵ်ႇၼၼ်ႉ ပဵၼ်သႃၶႃၵႃႈလႂ် ၽၢၵ်ႇၵႃႈလႂ်မႃးၸိူင်ႉၼႆ တေသပ်းလႅင်းၼႄမူတ်းၶႃႈ။ ၼႆႉၶႃႈ ၶႃႈၶေႃသတဵတ်ႉမႅၼ်ႉဝႆႉၼႆႉ တင်ႈတႄႇ 1 ဝၼ်း 4 လိူၼ် ထိုင် 28 ဝၼ်း 9 လိူၼ်ၼႆႉၶႃႈၼႃႇ 6 လိူၼ်ၶႃႈ။ ၼႆႉၶႃႈ ႁဝ်းၵေႃႈလိူၼ်တူၺ်းတီႈၼႆႈၶႃႈၼႃႇ။ တေမီးၶႅပ်းထီႉၼိုင်ႈ ၶႅပ်းထီႉသွင် ၶႅပ်းထီႉသၢမ်ၵႂႃႇၶႃႈ။ ၼႆႉၶႃႈ သူၼ်ႇသရုပ်ႉယွတ်ႈရူမ်တင်းမူတ်း တေမႃးယူႇၵႃႈတႂ်ႈပၼ်သုတ်းသုတ်းဢေႃႈ။ ၼႆႉၶႃႈၼႃႇ မီး 13 ၶႅပ်းတင်းမူတ်းမူတ်း ပေႃးၶႃႈၸႂ်ႉငၢၼ်းၼမ်။ ၼႆႉၶႃႈ။ ဢၼ်ၼႆႉပဵၼ်ၶႅပ်းတႂ်ႈပိူၼ်ႈသုတ်းသုတ်းဢေႃႈၶႃႈ။ ၼႆႉၶႃႈၼႃႇ မိူဝ်ႈဝၼ်းထီႉ 28 ၼႆႉၶႃႈၼႃႇ ယွတ်ႈဢၼ်တီႈႁဝ်းထွၼ်ငိုၼ်းဢွၵ်ႇၼႆႉ 130 ၵမ်း၊ ဢၼ်ႁဝ်းၽၢၵ်ႇၶဝ်ႈဢူၼ်း ၽၢၵ်ႇတီႈတူႈ ယၢင်ႇတင်းမူတ်းမူတ်းၼႆႉ တေပဵၼ် 279 ၵမ်းဢေႃႈ။ ဢၼ်ႁဝ်းထွၼ်ငိုၼ်းၼၼ်ႉ ထွၼ်ဢွၵ်ႇ 1,735,601 ပျႃး ၼႆၶႃႈၼႃႇ။ ဢၼ်ႁဝ်းၽၢၵ်ႇငိုၼ်းၼၼ်ႉ 1,745,189 ပျႃး ၼႆၶႃႈၼႃႇ။ ပၼ်းၶျီးသုၼ်ႇပုၵ်ႉၶူၼ်း ပၼ်းၶျီးတေႃႇၵေႃႉၼႆႉၶႃႈၼႃႇ ဝူင်းငိုၼ်းၼႂ်းမိူင်းထႆးၼႆႉ ပၵ်းပိူင်ပိူၼ်ႈတမ်းဝၢင်းဝႆႉၼႆႉ တေဢမ်ႇလႆႈပူၼ်ႉ 1.8 လၢၼ်ႉဢေႃႈ။ 1,800,000 ၶႃႈၼႃႇ။ ပေႃးပူၼ်ႉ 1,800,000 ၼႆႉ တေသေၽႃးသီ ယဝ်ႉၵေႃႈ တေထုၵ်ႇ ႁဝ်းႁဵတ်းၵၢၼ်ဢီႈသင်ဢီႈသင်ၼႆ ၸိူင်ႉၼႆၶႃႈ ပိူၼ်ႈသမ်ႉတေလႆႈၵႂႃႇၸီႉၸႅင်ႈၼႄပိူၼ်ႈၼႆၶႃႈ။ ပေႃးဝႃႈႁဝ်း ပိူၼ်ႈၵူဝ်ႁဝ်းႁဵတ်းၵၢၼ်ၽိတ်းၵူတ်းမၢႆၼၼ်ႉၼႃႇၼေႃႈ ငိုၼ်းၶဝ်ႈၼမ်ဢွၵ်ႇၼမ်ႁႄၼႆႉ ပေႃးဝႃႈ ငိုၼ်းဝူင်းငိုၼ်း ၵိူၼ်းၵႂႃႇ 2 လၢၼ်ႉၼႆ ပိူၼ်ႈတေႁွင်ႉၸႅတ်ႈႁႃၼၼ်ႉ။ ပေႃးဝႃႈထိုင်သဵင်ႈပီမႃးၸိူင်ႉၼၼ်ၼႃႇ ထၼႃးၶၢၼ်းၵူႈဢၼ်ဢၼ်ၼႆႉ တေၵဵပ်းၼၼ်ႉၼႃႇ ၶေႃႈမုၼ်းႁဝ်းၼႃႇ လၢႆးၵၢၼ်ငိုၼ်းၶဝ်ႈငိုၼ်းဢွၵ်ႇႁဝ်းသဵင်ႈသဵင်ႈ ယဝ်ႉၵေႃႈ ဢဝ်သူင်ႇပၼ်ၵူမ်းသမ်ႇပႃႇၵွၼ်းႁဝ်းၼႃႇ တီႈပိူၼ်ႈၵူမ်းဢၼ်တီႈဢၼ်တေၵဵပ်းၶွၼ်ႇၼၼ်ႉၼေႃႈ။ ပေႃးၼၼ်ၼေႃႈၵေႃႈ ပၼ်းသီးဢၼ်ၼႆႉ ပိူၼ်ႈတေမႃး လူမ်လူမ်ယွတ်ႈၼႄႁႄ ပေႃးဝႃႈႁဝ်းၵိူၼ်း ပေႃးႁဝ်းၵိူၼ်းၵႂႃႇၼႆၵေႃႈ ပိူၼ်ႈတေႁွင်ႉဢေႃႈ ပိူၼ်ႈတေႁွင်ႉႁႂ်ႈၸႅတ်ႈသေတူၺ်းဝႃႈ ႁဝ်းႁဵတ်းၵၢၼ်ဢီႈသင်ဢီႈသင် ၸိူင်ႉၼႆၶႃႈၼႃႇ။ ၼႆၶႃႈ ပေႃးဝႃႈၼႆတႄႉ ၶႃႈတေၵိုတ်းယွတ်ႈဝႆႉယူႇတီႈၵႃႈၼႆႉဢႃႈ။ ပေႃးဝႃႈထႃႈ ပေႃးဝႃႈတေသႂ်ႇမႃးထႅင်ႈၼႆၵေႃႈ မၼ်းတေပူၼ်ႉ ပွင်ပူၼ်ႉဢဝ်ၼႆ မၼ်းတေ ၵမ်းပေႃးပိူၼ်ႈၸႅတ်ႈသေ ဢမ်ႇႁူႉဝႃႈ တေတွပ်ႇပိူၼ်ႈဝႃႈ ႁဵတ်းၵၢၼ်ဢီႈသင်ၼေႃႈ။ ပေႃးဝႃႈ ႁဝ်းႁဵတ်းၵၢၼ်ၼႂ်းမိူင်းထႆးၼႆႉၵေႃႈ ပိူၼ်ႈတေပၼ်ႁဝ်းႁဵတ်းၵၢၼ်ဢၼ်ဝႅၵ်ႇဢၼ်ႁၢမ် ၸႂ်ႉၵၢၼ်ၸႂ်ႉငၢၼ်းၼၵ်းၸိူဝ်းၼၼ်ႉၼႆၼေႃႈ။ ပေႃးဝႃႈ ၵၢၼ်ငၢၼ်းပၼ်းသီးဢၼ်ၸိူဝ်းၼႆႉ ဢူၼ်းငိုၼ်းဢူၼ်းတွင်းၸိူဝ်းၼႆႉၵေႃႈ ႁဝ်းၵေႃႈ မီးသုၼ်ႇႁဵတ်းလႆႈဢဝ်ဢႃႈ။ ဢၼ်ႁဝ်းႁဵတ်းၼႆႉၵေႃႈ ႁဝ်းၵေႃႈၽိတ်းယူႇ။ တႄႇဝႃႈ ပေႃးဝႃႈငိုၼ်းႁဝ်းဢမ်ႇၵိူၼ်း ႁဝ်း ပိူၼ်ႈၸႅတ်ႈသေၼႆၵေႃႈ မၼ်းၵေႃႈ လႆႈၵႂႃႇၼၼ်ႉၼႃႇၼေႃႈ။ ႁႂ်ႈပီႈၼွင်ႉၶဝ်မေႃ တူၺ်းသွပ်ႇၸႅတ်ႈသေတူၺ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။